မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၾဵတ်ႉပုၵ်ႉ လႄႈ တၢင်းယူႇထုပ်ႉ ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇႁဵၼ်းလိၵ်ႈထႆးႁဝ်းၶႃႈၵႂႃႇထႅင်ႈ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေလႆႈႁဵၼ်း ၵဵဝ်ႇၵပ်းသရႃႇဢီႇ လႄႈ တင်းသရႃႇဢီး ၼႆၶႃႈၼေႃႈ။ သရႃႇဢီႇၼႆႉ ပဵၼ်သဵင်ပွတ်း ၼႆၶႃႈၼေႃႈ။ သရႃႇဢီးၵေႃႈ ပဵၼ်သဵင်ယၢဝ်း ၼႆၶႃႈၼေႃႈ။ ႁဝ်းၶႃႈတေလႆႈႁဵၼ်းၵႂႃႇ ၵမ်းတွၼ်ႈသွင်တွၼ်ႈ ၼႆၶႃႈၼေႃႈ။ ပေႃးဝႃႈ လႆႈႁဵၼ်းၵႂႃႇၵမ်းၼမ်ၼမ်ၼႆၵေႃႈ ၸူဝ်းယဝ်ႉတႄႉၸႂ်ႈ ၵူၺ်းၵႃႈဝႃႈ ၶလိပ်ႉဝီႇတီႇဢူဝ်ႇမၼ်းတေယၢဝ်းၼႃႇပူၼ်ႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေႁဵၼ်းၵႂႃႇ ၵမ်းမေးသွင်မေးၼၼ်ႉၶႃႈၼေႃႈ။ တူဝ်မႄႈလိၵ်ႈထႆးၵေႃႈ သရႃႇမၼ်းမီးယူႇ 32 တူဝ် ၼႆၶႃႈၼေႃႈ။ ႁဝ်းၶႃႈၵေႃႈတေၶိုၼ်ႈၵႂႃႇၵမ်းဢၼ်သွင်ဢၼ် ၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈႁဵၼ်းတင်ႈတႄႇဢဝ်ငဝ်းၵၼ်ၼေႃႈ သရႃႇဢႃႇ သရႃႇဢႃး သရႃႇဢီႇ သရႃႇဢီး ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ႁၼ်တွင်ပေႃးယဝ်ႉယဝ်ႉၵေႃႈ တေမႃးထႅင်ႈလၢႆလၢႆဢၼ်ၼႆၵေႃႈ ပေႃးဝႃႈႁဝ်းၶႃႈလႆႈၸိူင်ႉၼၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈတေဢၢၼ်ႇလႆႈၵႂႃႇၼၼ်ႉၶႃႈၼေႃႈ။ မၼ်းတေမီးသရႃႇ 32 သဵင် ယဝ်ႉၵေႃႈတေမီးထႅင်ႈ ၶဝ်ႁွင်ႉဝႃႈ ပေႃးတၢင်းထႆးႁွင်ႉဝႃႈ မၢတ်ႉတရႃႇ ၼႆၶႃႈၼေႃႈ။ မၢတ်ႉတရႃႇ ပႅတ်ႇမႄႈ ၼႆၶႃႈၼေႃႈ။ ပႅတ်ႇတူဝ် ၼႆၶႃႈၼေႃႈ။ တေမီးၼၼ်ႉမႃးထႅင်ႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈတေၽိုၵ်းလဵပ်ႈႁဵၼ်းၵႂႃႇၸွမ်းၵၼ် ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေၵႂႃႇသရႃႇဢီႇ လႄႈ သရႃႇဢီး ၼႆၶႃႈၼေႃႈ။ သရႃႇဢီႇၼႆႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ႁၢင်ႈၽၢင်မၼ်းပဵၼ်ၸိူင်ႉၼႆၶႃႈ။ ၽိုၵ်းဢၢၼ်ႇသၵူတ်းၶမ်း သရႃႇဢီႇ ၼႆၶႃႈၼေႃႈ။ တႅမ်ႈဝႆႉၸိူင်ႉၼႆၶႃႈၼေႃႈ။ ႁဝ်းၶႃႈတေဝႃႈၵႂႃႇၸွမ်းၵၼ် ၼႆၶႃႈၼေႃႈ။ ဢၼ်ၼႆႉဢၢၼ်ႇဝႃႈ တူဝ်ၼႆႉဢၢၼ်ႇဝႃႈ ၵေႃးဢီႇၵီႇ ၼႆၶႃႈၼေႃႈ။ ပေႃးပဵၼ်လိၵ်ႈတႆးၶႃႈၵေႃႈ ၵႃႈတၢင်ႇၶႃႈ ၵႅၼ်ႇယၵ်ႉၵီႇ ၼၼ်ႉၶႃႈၼေႃႈ။ ပဵၼ်သဵင်ယၵ်း ၼႆၶႃႈၼေႃႈ။ ၵေႃးဢီႇၵီႇ ၶေႃးဢီႇၶီႇ ဢၼ်ၼႆႉပဵၼ် ၶေႃးဢီႇၶီႇ ၼႆၶႃႈၼေႃႈ။ ဢမ်ႇၸႂ်ႈၶီႇၶႃႈၼေႃႈ။ ဢၼ်ၼႆႉပဵၼ်သဵင်ၵၢင် သဵင်သုင် သဵင်တႅမ်ႇ ၼၼ်ႉၶႃႈၼေႃႈ။ မၼ်းၵေႃႈ ၶပ်ႉတၢမ်းၵၼ်ၸိူင်ႉၼႆၶႃႈၼေႃႈ။ သဵင်ၵၢင် သဵင်သုင် သဵင်တႅမ်ႇၶႃႈၼေႃႈ။ ပီႈၼွင်ႉၶႃႈ သတိၼိုင်ႈၼႆၶႃႈၼေႃႈ ပေႃးဝႃႈၶႃႈၼေႃႈ။ ၵေႃးဢီႇၵီႇ ၶေႃးဢီႇၶီႇ ၶေႃးဢီႇၶီႇ ၼႆၶႃႈၼေႃႈ။ ငေႃးဢီႇငီႇ ၼႆၶႃႈ။ ဢၼ်ၼႆႉမီးသွင်တူဝ်ပႅတ်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈဢဝ်တူဝ်လဵဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉဢဝ်ၶႃႈၼေႃႈ။ ဢၼ်မၼ်းမိူၼ်ၵၼ်ၵူၺ်းၼႆၶႃႈၼေႃႈ သဵင်ၶႃႈၼေႃႈ။ ငေႃးဢီႇငီႇ ၸေႃးဢီႇၸီႇ ၶျေႃးဢီႇၶျီႇ ၶျေႃးဢီႇသီႇ တေႃးဢီႇတီႇ ၼႆၶႃႈၼေႃႈ။ တေႃးဢီႇတီႇ ထေႃးဢီႇထီႇ ၼေႃးဢီႇၼီႇ ပေႃးဢီႇပီႇ ပေႃးဢီႇပီႇ ၽေႃးဢီႇၽီႇ မေႃးဢီႇမီႇ သေႃးဢီႇသီႇ ဝေႃးဢီႇဝီႇ သေႃးဢီႇသီႇ ၼႆဝႃႈၵႂႃႇၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းမီးတူဝ်လဵဝ်ၵူၺ်းၼႆ မၼ်းၸၢင်ႈဢွၵ်ႇသဵင်မၼ်းၶႃႈၼေႃႈ။ ႁႂ်ႈမၼ်းၸင်ႇဝႃႈ ၼိုင်ႈတူဝ် ႁႂ်ႈမၼ်းဢွၵ်ႇသဵင်လႆႈ ပဵၼ်ၶေႃႈၵႂၢမ်းၸိူင်ႉၼၼ် မၼ်းတေပႆႇပဵၼ်ၼၼ်ႉၶႃႈၼေႃႈ။ မၼ်းတေမီးတူဝ်မႃးၵိုၵ်းၸွမ်းထႅင်ႈ ၸင်ႇဢွၵ်ႇသဵင်လႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ လဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ၵမ်းၶႃႈၼေႃႈ။ ၼႆၶႃႈ မႃးတီႈၼႆႈၵေႃႈ ဢွၵ်ႇသဵင်လႆႈယဝ်ႉၼႆၶႃႈၼေႃႈ။ ပေႃးမႃးတီႈၼႆႈတႄႉၵေႃႈ ပဵၼ်သဵင် ပဵၼ်ၶေႃႈၵႂၢမ်းလႆႈယဝ်ႉၼႆၶႃႈၼေႃႈ။ ၽိုၵ်းဢၢၼ်ႇၶမ်းသရႃႇဢီႇ ၼႆၶႃႈၼေႃႈ။ ၽိုၵ်း ၼႆၶႃႈ။ ဢၼ်ၼႆႉ ပႃးသဵင်လူမ်းၶႃႈၼေႃႈ။ ၽိုၵ်းဢၢၼ်ႇၶမ်းသရႃႇဢီႇ ၼႆၶႃႈ။ ပီႇတီႇ ၼႆၶႃႈၼေႃႈ။ ပေႃးဢီႇပီႇ တေႃးဢီႇတီႇ ပီႇတီႇ ၼႆၶႃႈၼေႃႈ။ ပီႇတီႇၵေႃႈ ပဵၼ်ၸိုဝ်ႈၵူၼ်းႁဝ်းၼၼ်ႉၶႃႈၼေႃႈ။ ၸိုဝ်ႈၵူၼ်း ၸိုဝ်ႈၸၢႆးၼၼ်ႉၸၢႆးၼႆႉ ၼႆၶႃႈၼေႃႈ။ ပဵၼ်ၸိုဝ်ႈၵူၼ်းၼႆၶႃႈ ပီႇတီႇ ၼႆၶႃႈၼေႃႈ။ မီးၶႃႈၼေႃႈ။ ပေႃးမီးပီႈၼွင်ႉထႆးၶဝ်တႄႉ ၸိုဝ်ႈဝႃႈ ၸၢႆး ၼၢႆးပီႇတီႇ ၼႆၶႃႈၼေႃႈ။ ပေႃးၸၢႆးၼႆႉ ၶဝ်ႁွင်ႉၼၢႆးၶႃႈၼႃႇ။ ပေႃးတၢင်းထႆးၶႃႈၼေႃႈ။ ပေႃးထႆးၶဝ်ႁွင်ႉဝႃႈ ၼၢႆး ၼႆၶႃႈၼေႃႈ။ ၸၢႆးၼႆႉ ၶဝ်ႁွင်ႉဝႃႈ ၼၢႆးၶႃႈ။ ပီႇတီႇ ၼႆၶႃႈၼေႃႈ။ ပီႇတီႇၵေႃႈ ပဵၼ်ၸိုဝ်ႈၵူၼ်း ၼႆၶႃႈၼေႃႈ။ ပီႇတႃႇ ၼႆၶႃႈၼေႃႈ။ ပီႇတႃႇၵေႃႈ ပဵၼ် ပေႃးဢီႇပီႇ တေႃးဢႃတႃႇ ပီႇတႃႇ ပီႇတႃႇၵေႃႈ ပဵၼ်ပေႃႈၶွင်ႁဝ်း ၼႆၶႃႈၼေႃႈ။ ထႆးၶဝ်ႁွင်ႉသွင်မဵဝ်း ၼႆၶႃႈၼေႃႈ။ ပီႇတႃႇ ၼႆၶႃႈၼႃႇ။ ဢမ်ႇၼၼ်ၵေႃႈ ႁွင်ႉဝႃႈ ၽေႃႉ ၼႆၶႃႈၼေႃႈ။ ၵေႃႈပဵၼ်ပေႃႈမိူၼ်ၵၼ်ၶႃႈ။ ပေႃႈႁဝ်းၼၼ်ႉၶႃႈၼေႃႈ။ သေႃးဢီႇသီႇ လေႃးဢီႇလီႇ သီႇလီႇ ဢၼ်ၼႆႉ ပဵၼ်တူဝ် ပဵၼ်သဵင်တႅမ်ႇ ၵူၺ်းၵႃႈဝႃႈ ႁၢမ်ႈဢွၵ်ႇသဵင်သုင် ၼႆၶႃႈၼေႃႈ။ ႁိုဝ်လႄႈဝႃႈ ဢွၵ်ႇသဵင်သုင်ၶႃႈလႃႇၼႆ သဵင်တၢင်းၼႃႈ ပဵၼ်သင်ၵေႃႈ မၼ်းဢွၵ်ႇၸွမ်းသဵင်ၼၼ်ႉ ၼႆၶႃႈၼေႃႈ။ ပီႈၼွင်ႉၶႃႈ တေလႆႈ ပေႃးတၢင်းၼႃႈမႃး တေလႆႈႁဵၼ်းယူႇ ၼႆၶႃႈၼေႃႈ ဝႃႈသဵင်တၢင်းလင် ပဵၼ်သဵင်တႅမ်ႇ ၵွပ်ႈသင်သမ်ႉ ဢွၵ်ႇသဵင်သုင် မၢင်ပွၵ်ႈၵေႃႈ ႁႅင်းႁၢမ်ႈဢွၵ်ႇသဵင်ၵၢင်ၼႆ ပီႈၼွင်ႉၶႃႈ တေလႆႈႁဵၼ်းယူႇ ၼႆၶႃႈၼေႃႈ။ ၵွပ်ႈပိူဝ်ႈ သဵင်တၢင်းၼႃႈ ပဵၼ်သဵင်သုင်ၼၼ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်သဵင်ၵၢင်လႄႈ ၼႂ်းသဵင်တၢင်းလင်ၼၼ်ႉ တေလႆႈဢွၵ်ႇသဵင် ၸွမ်းသဵင်တၢင်းၼႃႈ ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တွင်းဝႆႉၶၢဝ်းၶၢဝ်းၶႃႈၼေႃႈ။ တွင်းဝႆႉၼႆ တွင်းဝႆႉၸိူင်ႉၼႆၵွၼ်ႇ ၼႆၶႃႈၼေႃႈ။ ပေႃးတၢင်းၼႃႈမႃး ၶႃႈတေလႆႈႁဵၼ်းယူႇ ၼႆၶႃႈၼေႃႈ။ ဢၼ်ၼႆႉ ဢၢၼ်ႇဝႃႈ သီႇလီႇ ၼႆၶႃႈၼေႃႈ။ သီႇလီႇၵေႃႈ ၸိုဝ်ႈၵူၼ်းၶႃႈၼေႃႈ။ မေႃးဢႃႇမႃႉ လေႃးဢီႇလီႇ မႃႇလီႇ ၼႆၶႃႈၼေႃႈ။ မႃႇလီႇၵေႃႈ ပဵၼ် ပဵၼ်ၸိုဝ်ႈၵူၼ်းမိူၼ်ၵၼ်ၶႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ပေႃးၶဝ်ဝႃႈ တွၵ်ႇမလီၼႆၵေႃႈ ပဵၼ်မွၵ်ႇၶဝ်ႈတႅၵ်ႇၶႃႈၼေႃႈ။ တၢင်းတႆးႁဝ်းၶႃႈၼေႃႈ ႁွင်ႉဝႃႈ မွၵ်ႇၶဝ်ႈတႅၵ်ႇၼႆၶႃႈၼေႃႈ။ မွၵ်ႇၶဝ်ႈတႅၵ်ႇၼႆႉ ထႆးၶဝ်ဝႃႈ လွၵ်ႇမလီၼႆၶႃႈၼေႃႈ။ ဝေႃး ဢီႇ ဝိ ၶျေႃး ဢႃႇ ၶျႃႇ ဝိၶျႃႇၼႆၵေႃႈ ပဵၼ်တၢင်းမေႃၼၼ်ႉၶႃႈၼေႃႈ။ ၸိူင်ႉဝႃႈ မေႃမႄးလူတ်ႉ မေႃမႄးၵႃး မေႃႁဵတ်းၶဝ်ႈၽၵ်း ၸႃႉၵႃႈၸိူဝ်းၼႆႉၶႃႈၼေႃႈ ႁွင်ႉဝိၶျႃႇၼႆၶႃႈ။ ဝိၽႃႇ ဝေႃး ဢီႇ ဝိ ၽေႃး ဢႃႇ ၽႃႇ ဝိၽႃႇၼႆၵေႃႈ ပဵၼ်ၸိုဝ်ႈၵူၼ်းၶႃႈၼေႃႈ။ ဝေႃး ဢႃႇ ဝႃႇ ၶျေႃး ဢႃႇ ၶျႃႇ ပေႃး ဢီႇ ပီႇ ဝႃႇၶျပီႇၼႆၶႃႈၼေႃႈ။ ဢၢၼ်ႇဝႆးဝႆးဢိတ်းၶႃႈၼေႃႈ။ ဝႃႇၶျပီႇ ဝႃႇၶျပီႇၼႆၶႃႈၼေႃႈ။ ဝႃႈဝႆးဝႆးဢိတ်းၼိုင်ႈၼႆၶႃႈ။ ဝႃႇၶျပီႇၵေႃႈ ပဵၼ်ၸိူဝ်ႉၽၼ်းမဵဝ်းၼိုင်ႈၼႆၶႃႈၼေႃႈ။ မီးတၢင်းမိူင်းၵျႃႇပၢၼ်ႇၼၼ်ႉၶႃႈၼေႃႈ။ ပေႃးမၼ်းပဵၼ်ၸိူဝ်ႉၽၼ်းမဵဝ်းၼိုင်ႈၼႆၶႃႈၼေႃႈ တီႈပိူၼ်ႈဢဝ်သႂ်ႇၽၵ်း ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ပေႃးပဵၼ်ၵျႃႇပၢၼ်ႇၶဝ်တႄႉၵေႃႈ တေႁူႉၼႆၶႃႈၼေႃႈ။ ပဵၼ်ၸိုဝ်ႈၽၵ်းမဵဝ်းၼိုင်ႈၼႆၶႃႈ။ ၸိူဝ်ႉၽၼ်းမဵဝ်းၼိုင်ႈၼႆၶႃႈ။ ဝေႃး ဢႃႇ ဝ ၼေႃး ဢီႇ ၼီႇ တေႃး ဢႃႇ တႃႇ ဝၼီႇတႃႇၼႆႉ ပဵၼ်ၸိုဝ်ႈၵူၼ်းၶႃႈၼေႃႈ။ ဝၼီႇတႃႇ။ ၼေႃး ဢႃႇ ၼႃႇ ရေႃး ဢီႇ ရီ ၵေႃး ဢႃႇ ၵႃႇ ၼႃႇလီႇၵႃႇ။ ၼႃႇလီႇၵႃႇၵေႃႈ ပဵၼ်ဢွမ်ႇမွင်းၼႆၶႃႈၼေႃႈ။ ပဵၼ်ဢွမ်ႇမွင်း။ ဢမ်ႇၼၼ်ၵေႃႈ ႁွင်ႉဝႃႈ ၼႃႇလီႇ ၼႃႇလီႇ ၸိူင်ႉႁဝ်းဝႃႈၶႃႈ တႆးႁဝ်းၵေႃႈ ႁွင်ႉၸွမ်းမၢၼ်ႈၼႆၶႃႈၼေႃႈ။ ၼႃႇလီႇၵႃႇၵေႃႈ ပေႃးတၢင်းတႆးၵေႃႈ ဢွမ်ႇမွင်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈၽိုၵ်းဢၢၼ်ႇၶႃႈၼေႃႈ။ တွၼ်ႈၽိုၵ်းလူသရႃႇဢီႇၼႆႉၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၵေႃႈ တေၵႂႃႇသရႃႇဢီႇၼႆႉၶႃႈ။ ႁဝ်းၵေႃႈ တေၵႂႃႇသရႃႇဢီႇၸွမ်းၵၼ်ၼႆႉၶႃႈၼေႃႈ။ သရႃႇဢီႇၵေႃႈ ဢၼ်ၼႆႉၼႆႉၶႃႈၼေႃႈ။ ၽိုၵ်းဢၢၼ်ႇသၵူတ်ၶမ်းသရႃႇဢီႇၼႆႉၶႃႈၼေႃႈ။ ဢၼ်ၼႆႉ ဢၢၼ်ႇဝႃႈ ၵေႃး ဢီး ၵီး ၼႆႉၶႃႈၼေႃႈ။ ပေႃးပဵၼ်လိၵ်ႈတႆးၶႃႈၵေႃႈ ၵႃႈတၢင်ႇၶႃႈ ၵႅၼ်ႇၸမ်ႈၼႃႈ ၵီး ၼၼ်ႉၶႃႈၼေႃႈ။ ၵေႃး ဢီး ၵီး ၶေႃ ဢီး ၶီ ၼႆႉၶႃႈၼေႃႈ။ ၶေႃ ဢီး ၶီး ငေႃး ဢီး ငီး ၸေႃး ဢီး ၸီး သေႃး ဢီး သီ ၶျေႃး ဢီး ၶျီး တေႃး ဢီး တီး ၼႆႉၶႃႈၼေႃႈ။ ၽေႃ ဢီး ၽီ ၽီၵေႃႈ ပဵၼ်ၽီၼၼ်ႉၶႃႈၼေႃႈ။ ၽီလူးၽီၽၢႆးၼႆႉၶႃႈၼေႃႈ။ ၽီယၵ်ႉ ၸႃႉၵႃႈၼႆႉၶႃႈၼေႃႈ။ ဢွၵ်ႇသဵင်လႆႈၶႃႈၼေႃႈ ၸိူင်ႉၼႆၶႃႈၼေႃႈ။ မီးသဵင်မႃးၼႆႉၶႃႈၼေႃႈ။ ၽေႃ ဢီး ၽီ ၽေႃ ဢီး ၽီ ၼႆႉၶႃႈၼေႃႈ။ ၽေႃ ဢီး ၽီၵေႃႈ ပဵၼ်ၽီၶႃႈ။ မေႃ ဢီး မီးၵေႃႈ မီးယဝ်ႉ ဢမ်ႇပႆႇမီးၼႆႉၶႃႈၼေႃႈ။ မေႃ ဢီး မီး ယေႃး ဢီး ယီး ပေႃး ဢီး ပီး ပေႃး ဢီး ပီးၵေႃႈ ပဵၼ်ပီၼိုင်ႈ ပီသွင် ပီၼၼ်ႉပီၼႆႉၼႆႉၶႃႈၼေႃႈ။ သေႃး ဢီး သီ သေႃး ဢီး သီၵေႃႈ ပဵၼ်သီပိူၼ်ႈတႃးၼႆႉၶႃႈၼေႃႈ။ သေႃး ဢီး သီ ၼႆႉၶႃႈ။ ဢၼ်ၼႆႉ သမ်ႉဢၢၼ်ႇဝႃႈ သေႃး ဢီး သီး ၼႆႉၵေႃႈ တေႃး ဢီး တီး တေႃး ဢီး တီး ၼႆႉပဵၼ်တီၶႃႈၼႃႇ။ မၼ်းၸင်ႇဝႃႈ ႁဝ်းတွႆႇ ႁဝ်းၵေႃႈ ႁဝ်းတွႆႇလဵၵ်းမၼ်းၼႃႇၶႃႈၼေႃႈ။ ၶဝ်ဝႃႈ တီတႃပူ ၼႆႉၶႃႈ တႃပူၶႃႈၼေႃႈ။ လဵၵ်းမၼ်းၼႃႇၼႆႉ ၶဝ်ဝႃႈ တႃပူ။ ပေႃးတီၼႆႉ ပဵၼ်တွႆႇ တီတူဝ်ၼႆႉ ပဵၼ်တွႆႇၶႃႈၼေႃႈ။ တီတူဝ်ၼႆႉ ပဵၼ်တွႆႇၼႆႉၶႃႈၼေႃႈ။ တီဢၼ်ၼႆႉ ပဵၼ်လီတႄႉတႄႉၼႆႉၶႃႈၼေႃႈ။ မိူၼ်ၵၼ်ၶႃႈၼေႃႈ။ ပေႃးၶႃႈတႅမ်ႈၼႆႉ ၶႃႈတေလႆႈသတိဢိတ်းၶႃႈၼေႃႈ။ သဵင်တႄႉ ဢမ်ႇပေႃးပိူင်ႈၵၼ် ၵူၺ်းၵႃႈဝႃႈ တီႈပွင်ႇဢမ်ႇမိူၼ်ၵၼ်ၶႃႈၼေႃႈ။ ၾေႃ ဢီး ၾီ ၾီၼႆႉ ပဵၼ်မိူၼ်ၸိူင်ႉ တုမ်ႇၽီ တုမ်ႇၸဵတ်း တုမ်ႇယဵၼ်ၶႃႈၼႃႇ။ ဢၼ်ၼႆႉပဵၼ် ဝေႃး ဢီး ဝီး ၼႆႉၶႃႈၼေႃႈ။ ဢၼ်ၼႆႉပဵၼ် ၽေႃး ဢီး ၽီး ၽီးၼႆႉပဵၼ် ၽီးၼႆႉ ပႆႇမီးသဵင်ၶႃႈၼေႃႈ။ ပေႃးပဵၼ်မႆႉဢဵၵ်ႇမႃးသႂ်ႇပဵၼ် ၽီးၼႆႉ တေပဵၼ်ပီႈၸၢႆးႁဝ်းၼၼ်ႉၶႃႈၼေႃႈ။ ပေႃး ဢီး ပီး ၼႆႉၶႃႈၼေႃႈ။ ပေႃး ဢီး ပီး ထေႃ ဢီး ထီ ဢေႃး ဢီး ဢီး ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တီႈပွင်ႇဝႃႈၵႂႃႇၸိူင်ႉၼၼ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ်လွၵ်းလၢႆးဢၢၼ်ႇမၼ်းၼႆႉၶႃႈၼေႃႈ။ ဢၢၼ်ႇဝႃႈၵႂႃႇၸိူင်ႉၼၼ်ၶႃႈ။ ၵမ်းၼႆႉၵေႃႈ ၶႃႈတေမႃးၽိုၵ်း တွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ တွၼ်ႈၽိုၵ်းလူၵႂႃႇမီးၼႆႉၶႃႈၼေႃႈ။ ၽိုၵ်းဢၢၼ်ႇၶမ်းသရႃႇဢီႇၼႆႉၶႃႈၼေႃႈ။ ဢေႃး ဢီး ဢီး ၵေႃး ဢႃး ၵႃး ဢီးၵႃး ၼႆႉၶႃႈၼေႃႈ။ ဢီးၵႃးၵေႃႈ ပွင်ႇဝႃႈ ၵႃလမ်ၼႆႉၶႃႈ။ တၢင်းတႆးႁဝ်းႁွင်ႉဝႃႈ ၵႃလမ်ၶႃႈၼေႃႈ။ ထႆးၶဝ်ႁွင်ႉဝႃႈ ဢီးၵႃး ၼႆႉၶႃႈ။ တေႃး ဢႃး တႃး တေႃး ဢီး တီး တႃးတီး တႃႁဝ်းၼႆႉၶႃႈ မၼ်းလီၼႃႇ ၼႆႉၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ၼၼ်ႉၵေႃႈ တႃးတီးၵေႃႈ တႃးပူႇႁဝ်းၸႂ်လီၼႃႇ ၼႆႉၶႃႈၼေႃႈ။ တႃးတီးၵေႃႈ တေပဵၼ်ၸိူင်ႉၼႆၶႃႈ။ မေႃး ဢီး မီး ၼေႃး ဢႃး ၼႃး မီးၼႃး ၼႆႉၶႃႈၼေႃႈ။ မီးၼႃးၵေႃႈ ပဵၼ်မိူၼ်ၸိူင်ႉၼင်ႇ ၸိုဝ်ႈၵူၼ်းၶႃႈၼေႃႈ။ ၸိုဝ်ႈၵူၼ်းၵေႃႈၸႂ်ႈ ဢမ်ႇၼၼ်ၵေႃႈ ပဵၼ်လိူၼ်ၼႆႉၶႃႈၼေႃႈ။ ၸိုဝ်ႈလိူၼ်ၼႆႉၶႃႈ။ ပေႃးဝႃႈလိူၼ်မိထုၼႃႇၼႆႉၶႃႈၼေႃႈ၊ မိထုၼႃႇယူၼ်းၼႆႉၶႃႈ ၵေႃႈပဵၼ်လိူၼ်ၸဵတ်းၼၼ်ႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ လိူၼ်မိထုၼႃႇၼႆႉၶႃႈ။ တႆးႁဝ်းၵေႃႈ ပဵၼ်လိူၼ်ၸဵတ်းၼၼ်ႉၶႃႈၼေႃႈ။ ၵေႃး ဢီး ၵီး လေႃး ဢႃး လႃး ၵီးလႃးၼႆႉၶႃႈၼေႃႈ။ ၵီးလႃးၵေႃႈ ပဵၼ်ၵၢၼ်လဵၼ်ႈ ဢွၵ်ႇၵမ်လင်းၵၢႆ ဢွၵ်ႇဢဵၼ်ႁႅင်းၶႃႈ။ မၼ်းၸင်ႇပိတ်ႉမၢၵ်ႇၼင်ဝႃႈ လႅၼ်ႈၶႄႉၵၼ်ဝႃႈ ၸႃႉၵႃႈၸိူဝ်းၼႆႉၶႃႈၼေႃႈ၊ တွႆႇမူၺ်းဝႃႈ တီမူၺ်းၵၼ်ဝႃႈ ၸႃႉၵႃႈၸူးၵူႈမဵဝ်းမဵဝ်းၶႃႈၼေႃႈ။ ၵဵဝ်ႇၵပ်းၵၢၼ်လဵၼ်ႈႁႅင်းၼႆႉၶႃႈၼေႃႈ၊ ဢႃႇၵၸႃးၼႆႉၶႃႈၼေႃႈ၊ မၢၼ်ႈၶဝ်ဝႃႈ ဢႃႇၵၸႃးၼႆႉၶႃႈၼေႃႈ။ ထႆးၶဝ်ဝႃႈ ၵီးလႃးၼႆႉၶႃႈၼေႃႈ၊ ၵၢၼ်လဵၼ်ႈဢဵၼ်ႁႅင်းၼႆႉၶႃႈ။ ฝ ฝา ช ช ฝาชี ၼႆၶႃႈၼေႃႈ။ ฝาชีၵေႃႈ ပဵၼ်ဢုပ်ႉသွင်းၶႃႈ၊ ပဵၼ်ဢုပ်ႉသွင်း ဢၼ်ႁူမ်ႇၶဝ်ႈၽၵ်းၵၼ်ၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေယၢမ်ႈႁၼ်ၵၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတၵ်ႉၶဝ်ႈၽၵ်းမႃးဝႆႉၼိူဝ်ၽိူၼ်ယဝ်ႉၵေႃႈ ၼၼ်ႉၵေႃႈ ႁဝ်းၶႃႈပႆႇတၼ်းၵိၼ် ယဝ်ႉၵေႃႈ ဢဝ်သွင်းမႃးႁူမ်ႇဝႆႉ ၵူဝ်မႅင်းမူတ်းမႃးတွမ် ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေႁၼ်ႁၢင်ႈၽၢင်ၶႃႈၼေႃႈ။ ท ทา ศ ศรี ทาสี ၼႆၶႃႈၼေႃႈ။ ทาสีၵေႃႈ ပဵၼ်ႁဝ်းၶႃႈတေတႃးသီ ၼႆၶႃႈၼေႃႈ၊ တႃးသီႁိူၼ်း ၼႆၶႃႈၼေႃႈ။ ล ลี ล ลา ลีลา ၼႆၶႃႈၼေႃႈ။ ลีลาၵေႃႈ ပဵၼ်ပုင်ႇႁၢင်ႈ ပုင်ႇတႅၵ်ႈမၼ်းၼႃႇ၊ မိူၼ်ၸိူင်ႉဝႃႈ မၼ်းတေႁဵတ်းၼႄမဵဝ်းမဵဝ်း ၼႆၶႃႈၼေႃႈ။ ၶဝ်ဝႃႈ ลีลา ၼႆၶႃႈ၊ ထႆးၶဝ်ၸိူင်ႉၼႆၶႃႈၼေႃႈ။ นาที ၼႆၶႃႈၼေႃႈ။ น นา ท ที นาที ၼႆၶႃႈ။ นาทีၵေႃႈ ပဵၼ် 1 ၼႃးထီး 2 ၼႃးထီး ၼႆၶႃႈၼေႃႈ။ ဢၼ်ၼႆႉပဵၼ်ၵဵဝ်ႇၵပ်းဢွမ်မွင်း ၼႆၶႃႈၼေႃႈ၊ ၼႃႇလီႇၵႃႇ ဢွမ်မွင်း ၼႃႇရီႇ ၼႆၶႃႈၼေႃႈ။ 1 ၼႃးထီး 2 ၼႃးထီး ၼႆၶႃႈ၊ ၶဝ်ဝႃႈ ၼႃးထီး မိူၼ်ၵၼ်ၼေႃႈ။ ม มี ว วิ ช ชา มีวิชา ၼႆၶႃႈ။ มีวิชาၵေႃႈ မီးတၢင်းမေႃ ၼႆၶႃႈၼေႃႈ၊ တၢင်းမေႃ ႁဵတ်းမဵဝ်းမဵဝ်း ၼႆၶႃႈၼေႃႈ။ ภ พา ศ สา ด ดี ภาษาดี ภาษาดีၵေႃႈ ပွင်ႇဝႃႈ ၸိုင်ဝႃႈ မၼ်းမီးတၢင်းလၢတ်ႈ ၶဝ်ၼႆႉ မၼ်းၶႅမ်ႉ ၼႆၶႃႈၼေႃႈ၊ မၼ်းၸိုင် တၢင်းႁဵတ်းတၢင်းသၢင်ႈၶဝ် ၼႆၶႃႈၼေႃႈ။ မၼ်းၵေႃႈတေပဵၼ် ၽႃႇသႃႇတႆးၼႆႉ ၽႃႇသႃႇထႆးၼႆႉ ၼႆႉမၼ်းလီ မၼ်းၶႅမ်ႉ ၼႆၶႃႈၼေႃႈ၊ ဝႃႈၵႂႃႇၸိူင်ႉၼၼ်ၶႃႈ။ ภาษาดี ၼႆၶႃႈၼေႃႈ။ ว วิ น นา ท ที วินาที ၼႆႉၵေႃႈ ပဵၼ်ဢၼ်မိူဝ်ႈၵႆႈၶႃႈ။ ပေႃး นาที ၼႆႉ ပဵၼ်တူဝ်ယၢဝ်းယၢဝ်းၶႃႈၼေႃႈ၊ ပေႃးပဵၼ်ၼႃႇလီႇယၢမ်းမွင်းၵေႃႈ မၼ်းတေမီးတူဝ်ပွတ်းတူဝ်ယၢဝ်း ယဝ်ႉၵေႃႈ တူဝ်ၵႂႃႇထႅၵ်ႈထႅၵ်ႈထႅၵ်ႈၼၼ်ႉၶႃႈၼေႃႈ။ ပေႃးတူဝ်ယၢဝ်းယၢဝ်းၼၼ်ႉ ႁွင်ႉ นาที ၶႃႈၼေႃႈ၊ တူဝ်ပွတ်းပွတ်းၼၼ်ႉ ႁွင်ႉဝႃႈ ၸူဝ်ႈမူင်း ၸႂ်ႈၶႃႈ။ ယဝ်ႉၵေႃႈ วินาที ၵေႃႈ ပဵၼ်တူဝ်ယၢဝ်းယၢဝ်းၶႃႈၼႆႉ၊ ၶဝ်ႁွင်ႉဝႃႈ ၸၵၢတ်ႈ ၶႃႈၼေႃႈ၊ ပေႃးတၢင်းတႆးၶႃႈၼေႃႈ။ ဢၼ်ၼႆႉၵေႃႈ ว วิ ၼႆၶႃႈၼေႃႈ၊ ว วิ ช ชี ด ดี วิชีดี ၼႆၶႃႈၼေႃႈ။ วิชีดี ၵေႃႈပဵၼ် ဝိတ်ႉ မူၼ်ႉၸီးတီး ၼႆၶႃႈၼေႃႈ၊ ပဵၼ်ၶူၺ်ၸီးတီး ၼႆၶႃႈ၊ ပဵၼ်ၼၼ်ၶႃႈၼေႃႈ။ อ อา ต ตา ด ดี อาตาดี ၵေႃႈပဵၼ် ဢႃႁဝ်းတႃမၼ်းလီၼႃႇ ၼႆၶႃႈၼေႃႈ။ จ จะ ท ทา ศ สี จะทาสี ၼႆၶႃႈၼေႃႈ။ จะทาสี ၵေႃႈပဵၼ် တေတႃးသီ ၼႆၶႃႈၼေႃႈ။ တေတႃးသီ ၼႆဝႃႈၵႂႃႇၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ป ปี ล ละ ก กา ปีละกา ၼႆႉၵေႃႈပဵၼ် ၵူၼ်းၵိူတ်ႇပီၵႆႇ ၼႆၶႃႈၼေႃႈ။ ม มา น นะ ม มา น นี มานะ มานี ၼႆၶႃႈၼေႃႈ။ ဢၼ်ၼၼ်ႉပဵၼ်ၸိုဝ်ႈၵူၼ်းၶႃႈၼေႃႈ။ มานะ ၵေႃႈၸိုဝ်ႈၵူၼ်းၸၢႆးၶႃႈ၊ มานี ၵေႃႈၸိုဝ်ႈၽူႈယိင်းၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လွၵ်းလၢႆးဢၢၼ်ႇ လွၵ်းလၢႆးဝႃႈ သရႃႇ ဢီ လႄႈတင်း သရႃႇဢီႇ ၼႆၶႃႈၼေႃႈ။ ဝႃႈၵႂႃႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၽိုၵ်းဢၢၼ်ႇၸၢၵ်ႈၵေႃႈၵမ်း သရႃႇဢီႇ ၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ် တွၼ်ႈပိုၵ်းလူ သရႃႇဢီႇ ၼႆၶႃႈၼေႃႈ။ ဝႃႈၵႂႃႇၸိူင်ႉၼၼ်ၼႆၶႃႈ။ ဢၼ်ၼႆႉၵေႃႈတေပဵၼ်လွၵ်းလၢႆးဝႃႈမၼ်းၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၵႂႃႇတီႈၶိုၼ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ယိၼ်းႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ ၵူႈၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်းၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ တီႈၶႃႈၼေႃႈ တီႈဝႆႉၶၢဝ်းယၢမ်းသေၵေႃႈ မႃးလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈႁဝ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တီႈၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆၶႃႈၼေႃႈ။ တေႃႈလဵဝ်ၵေႃႈ ၶျွင်ႈယူႇထုပ်ႉၶႃႈႁဝ်းၵေႃႈ ပိၼ်ႇၸိုဝ်ႈယဝ်ႉၼႆၶႃႈၼေႃႈ။ မိူဝ်ႈတၢင်းၼႆႉၵေႃႈ ပဵၼ်ၵႅဝ်ႈၸႂ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ တေႃႈလဵဝ်ၵေႃႈ ပိၼ်ႇၸိုဝ်ႈၶျွင်ႈယူႇထုပ်ႉၶႃႈဝႃႈ ၼွင်ႉၼွင်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။